မႂ်ႇသုင်ၶႃႈ ၵူႈၵေႃႉ မႂ်ႇသုင်ၶႃႈၼေႃႈ။ မႃး မီးၵူၼ်းၵဵဝ်ႇသမ်ႉမႃးတူၺ်းၼႆၶႃႈၼေႃႈ။ ၶႃႈၵေႃႈ ဢမ်ႇပွင်ႇၸႂ်ၶႃႈ ၵူႈၵေႃႉ။ ဢႃႇယုဢသၢၵ်ႈၶဝ်တႄႉၵေႃႈ ဢၢပ်ႈလီယႂ်ႇႁဝ်းလႄႈ ၵူၺ်းၵႃႈ သမ်ႉမႃး ႁမ်ႉမေႃသႄႉပိူၼ်ႈၶႃႈၼႃႇ။ သႄႉ ပေႃးၶဝ်တူၺ်း ပရူဝ်ႇၾၢႆႇၶဝ် သမ်ႉလွၵ်ႇဝႆႉ ႁႃသႄႉ ႁႃၵဝ်းပိူၼ်ႈ ဢမ်ႇၶႂ်ႈတူၺ်း။ ဢၼ်ၼႆႉ မႃးလၢတ်ႈပွင်ႇလႅင်းၼႄ လုင်းႁဝ်း ပီႈၵေႃႈလႆႈ ဢႃႇယုဢသၢၵ်ႈၵေႃႈယႂ်ႇယဝ်ႉ ၵူၺ်းၵႃႈ ဝူၼ်ႉဢိတ်းၼိုင်ႈ ဢွၵ်းဢေႃ ဢမ်ႇၶႂ်ႈတူၺ်း ဢမ်ႇၶႂ်ႈႁၼ် ၶၢမ်ႈပႅတ်ႈ ၽၢၼ်ႇဝႃႈသင် ယႃႇပေသႄႉပိူၼ်ႈ။ ၶဝ်ႁဵတ်းၶၢဝ်ႇၵႂႃႇ မိူဝ်ႈဝႃး လွင်ႈပၵ်းပိူင်မႂ်ႇမိူင်းထႆး ဢွၵ်ႇမႃးၼႆၶႃႈၼေႃႈ။ လုင်းၵေႃႉၼႆႉ မႃးဝၢင်းၶႃႈ သူင်ႇ ဢၼ်ၼႆႉ ဢမ်ႇၸႂ်ႈပၼ်တၢင်းႁၼ်ထိုင်မႃးၼႂ်း ဝီႇတီႇဢူဝ်ႇၶၢဝ်ႇၶႃႈၼႃႇ။ ဢၼ်ၼႆႉ သူင်ႇၶေႃႈၵႂၢမ်းမႃးတၢင်း သျႅတ်ႉ ၾဵတ်ႉပုၵ်ႉၶၢဝ်ႇၶဝ်ၶႃႈၼေႃႈ၊ ၶဝ်ႁွင်ႉ မႅတ်ႉသဵၼ်ႇၵျႃႇ ၼႆၶႃႈၼႃႇ။ သူင်ႇၶေႃႈၵႂၢမ်းမႃးၸိူင်ႉၼၼ် ယဝ်ႉၵေႃႈ မႃးသႄႉၶၢဝ်ႇၶဝ် မၼ်းဝႃႈ ပိူၼ်ႈႁူႉၵၼ်မူတ်းယဝ်ႉ ဢမ်ႇလူဝ်ႇမႃးလၢတ်ႈယဝ်ႉ။ လုင်းႁဝ်းႁူႉ လုင်းႁဝ်းၵေႃႈ ၶၢမ်ႈပႅတ်ႈႁေ ယႃႇပေမႃးထွမ်ႇၼေႃႈ။ ယႃႇပေမႃးတူၺ်း။ ၶႃႈႁဝ်းလၢတ်ႈၼႄၵေႃႉဢမ်ႇႁူႉ ၶႃႈႁဝ်းၵေႃႈလၢတ်ႈယူႇ မိူဝ်ႈလၢတ်ႈဝႃႈ ၵူၼ်းၵေႃႉတေႁူႉၵေႃႈမီး ဢၼ်ပႆႇႁူႉၵေႃႈမီးၶႃႈၼေႃႈ။ သူင်ႇပၼ် သျႄးပၼ် ၵေႃႉဢၼ်ပႆႇႁူႉ ၶႃႈႁဝ်းၵေႃႈလၢတ်ႈယူႇ။ မၼ်းဝႃႈ ၶႃႈႁဝ်းလၢတ်ႈၶၢဝ်ႇ ၼၼ်ႉၵေႃႈ ၶမ်ၶိုတ်းၶမ်ၶၢတ်ႇ လၢတ်ႈၵေႃႈ ဢမ်ႇဢိုတ်းဢမ်ႇဢၢတ်းၼႆဝႃႇ။ ၵူၺ်းၵႃႈ ၵွၼ်ႇႁႃးၶႃႈတေဝႃႈပိူၼ်ႈ ၵူႈၵေႃႉမႃးတူၺ်းၼႆၶႃႈၼေႃႈ ဢၼ်မၼ်းသူင်ႇမႃးၼႆႉ မၼ်းဝႃႈ ၶႃႈႁဝ်းလၢတ်ႈဢမ်ႇပီႈ ယဝ်ႉၵေႃႈ ၶွင်ႉၶွင်ႉၶမ်ၶမ် ၶႃႈၵေႃႈယွမ်းႁပ်ႉ ၵေႃႈလၢတ်ႈဢမ်ႇပေႃးၶႅၼ်ႇ ပေႃးဝႃႈ ပေႃးၶႃႈႁဝ်းလၢတ်ႈသူပ်းလၢႆလၢႆတႄႉၵေႃႈ မၼ်းၵေႃႈဝႆးလူင်ႉလႅၼ်ႇယူႇ။ ၵူၺ်းၵႃႈ ပေႃးႁဝ်းၶႃႈဢၢၼ်ႇလိၵ်ႈ မၼ်းၵေႃႈမီးၵၢၼ်ၶွင်ႉၶွင်ႉၶမ်ၶမ်ယူႇၶႃႈၼေႃႈ။ ဢၼ်ဝႃႈ ပိူၼ်ႈႁူႉၵၼ်မူတ်းယဝ်ႉ ယႃႇပေမႃးလၢတ်ႈ ၵူၼ်းလၢတ်ႈၶၢဝ်ႇၼႆႉ မၼ်းၵေႃႈမီးလၢႆၵေႃႉၼႆၶႃႈၼေႃႈ။ ၽႂ်ၵေႃႈၶႂ်ႈလၢတ်ႈၶၢဝ်ႇၼႂ်းၶျွင်ႈတူဝ်ၸဝ်ႈၵဝ်ႇ မိူၼ်ၼင်ႇလၢတ်ႈၼႄပုင်ႇၸႃႇမၼ်းၼႆ မိူၼ်သိုဝ်ႇၶၢဝ်ႇထႆးဢႃႈ။ ပေႃးထၢၼ်ႈဝႃႈလၢတ်ႈၵႂႃႇယဝ်ႉၵေႃႈ ၵူၼ်းဢိုၼ်ႇၶဝ် ဢမ်ႇမီးသိတ်ႉတေလၢတ်ႈထႅင်ႈၼႆ ၶျွင်ႈၶၢဝ်ႇထႆးၼႆႉ ပိူၼ်ႈမီးပဵၼ်လွႆႉလွႆႉၶျွင်ႈယူႇ လုင်းႁဝ်းၶႂ်ႈႁူႉ။ တူၺ်းၶျွင်ႈၶၢဝ်ႇထႆးဢႃႈႁႃႉ တွင်ႈယၢမ်ႈႁၼ်ၼႆႉ ၶျွင်ႈၶၢဝ်ႇၼၼ်ႉ ၶျွင်ႈၶၢဝ်ႇၼႆႉ မီးယူႇၵႂႃႇၵူႈၶျွင်ႈ။ ၶၢဝ်းယၢမ်းၶဝ်လၢတ်ႈၶၢဝ်ႇၼႆႉ ပေႃးပဵၼ်ၶၢဝ်ႇဢၼ်လႂ်လင်ၼႆႉ ၶဝ်တေလၢတ်ႈမိူၼ်ၵၼ်မူတ်း။ ပေႃးဝႃႈလုင်းႁဝ်းၵႂႃႇတူၺ်းၵေႃႉယဝ်ႉႁေ ႁူႉႁၼ်ဢဝ်ၼႆၵေႃႈ ၶၢမ်ႈပႅတ်ႈႁေ။ ဢၼ်ၼႆႉ ဢၼ်ႁဝ်းၶႃႈလၢတ်ႈၼႆႉ လၢတ်ႈပၼ်ၵေႃႉဢၼ်ပိူၼ်ႈပႆႇႁူႉပႆႇႁၼ်ၼႆႉ။ ၽူႈတိတ်းတၢမ်းၼႆႉ တႄႇလၵေႃႉမၼ်းၵေႃႈဢမ်ႇမိူၼ်ၵၼ်။ မၢင်ၵေႃႉၵေႃႈ ၵျွၵ်ႉၵျိူၵ်ႈၶျွင်ႈၼႆႉၵေႃႈ တိတ်းတၢမ်းၶျွင်ႈၼႆႉ၊ မၢင်ၵေႃႉၵေႃႈ ၵျိူၵ်ႈၶျွင်ႈၶၢဝ်ႇၵေႃႉၼၼ်ႉၵေႃႈ တိတ်းတၢမ်းၵေႃႉၼၼ်ႉ မၼ်းၵေႃႈဢမ်ႇမိူၼ်ၵၼ်။ တေႃႈဝႃႈ တႄႇလၵေႃႉ ႁဝ်းၶႃႈၵေႃႈ လူဝ်ႇမႃးလၢတ်ႈၶၢဝ်ႇဢၼ်လဵဝ်ၵၼ်။ မၼ်းဝႃႈ ၶႃႈလၢတ်ႈဢမ်ႇပီႈ ၶွင်ႉၶွင်ႉၶၢဝ်ႇၶႃႈ မႃးတူၺ်းဢၼ်သူင်ႇဝၼ်းၶၢဝ်ႇၼႆႉ တေႃႈလႄႈ ၵူႈၵေႃႉ တႅမ်ႈလိၵ်ႈတႆးမႃးၼႆႉ ပီႈယူႇႁႃႉ ဢၢၼ်ႇတူၺ်းလီလီၶႃႈ ၵူႈၵေႃႉ။ ဢၼ်ၼႆႉ ရုပ်ႈပရူဝ်ႇၾၢႆႇမၼ်းၼႆႉ ပဵၼ်လုင်းၵေႃႈ သႂ်ႇပႃးရုပ်ႈလုၵ်ႈဢွၼ်ႇၶႃႈၼေႃႈ။ ဝႆႉၵႃႈ ၼႃႈလုၵ်ႈဢွၼ်ႇၼႆႉ ၶၢဝ်ပိၵ်ႉဝႆႉယဝ်ႉ ၼႆႉ တၢင်းၼိူဝ်ၼႆႉၶႃႈ။ တူၺ်းၶႃႈလူး ပိူၼ်ႈႁူႉမူတ်းယဝ်ႉ။ မၼ်းဝႃႈ ပိူၼ်ႈယၵ်ႉၸမ်ႈၵေႃႈမီး ႁူႉၵေႃႈဢမ်ႇၸႂ်ႈ ပိူၼ်ႈ တိတ်းသွင် ပဵၼ်တိတ်းၼိုင်ႈၼၼ်ႉၼႃႇ။ ပိူၼ်ႈႁူႉမူတ်းယဝ်ႉ မႂ်းဢမ်ႇလူဝ်ႇလၢတ်ႈ လၢတ်ႈၵေႃႈ ဢပွတ်းၵေႃႈမီး ယၵ်ႉၸမ်ႈၵေႃႈမီး။ ၼၼ်ႉၼႃႇ ၵွၼ်ႇႁဝ်းၶႃႈတေဝႃႈပိူၼ်ႈၼႆ ႁဝ်းၶႃႈတူၺ်းတူဝ်လိၵ်ႈ တူဝ်ၸဝ်ႈၵဝ်ႇၵွၼ်ႇ ဝႃႈတႅမ်ႈပီႈၵေႃႈ ပိူၼ်ႈလၢတ်ႈႁူႉမူတ်းယဝ်ႉ။ ၼႆႉ ၼႂ်းၶၢဝ်းၸွႆႈၽွင်ႈၼႃႇ ဢၼ်တႅမ်ႈမႃးၼႆႉ ၼႆဝႃႈၼႆ ႁဵတ်းသင် ႁိုဝ် ၽႂ်ၸႂ်တေပွင်ႇၵမ်းၵူၼ်း။ မၼ်းတႅမ်ႈမႃးၵေႃႈ ၶၢဝ်ႇၵေႃႈ ယင်းဢမ်ႇမေႃဢၢၼ်ႇၼႃႇ။ မၼ်းပဵၼ်ၼႆ ၵူၼ်းလၢတ်ႈၶၢဝ်ႇၼႆႉ ဢၼ်ႁဝ်းလၢတ်ႈၶၢဝ်ႇ ၶွင်ႉၶွင်ႉၶမ်ၶမ်ၼႆႉ မၼ်းၵေႃႈယူႇတီႈၵူၼ်းတႅမ်ႈ။ ပေႃးပိူၼ်ႈတႅမ်ႈမႃးပီႈ ႁဝ်းၵေႃႈတေဢၢၼ်ႇပီႈ ၵူၺ်းၵႃႈ မၼ်းၵေႃႈတေမီးလွင်ႈထိူင်းလွင်ႈဝႆး။ မိူၼ်ၸိူင်ႉလုင်းႁဝ်းတႅမ်ႈမႃးၼႆႉ ၶၢဝ်ႇဢၢၼ်ႇၵေႃႈ ပေႃးပိူၼ်ႈထွမ်ႇၵႂႃႇ မၼ်းၵေႃႈဢမ်ႇပီႈလေႃႈ။ ၸႂ်တေပွင်ႇ ပွင်ႇၵေႃႈယင်းဢမ်ႇမီး ၵမ်းၵူၼ်းဝႃႈ ၵမ်းၵိုၼ်း။ ပေႃးၶၢၼ်ၸႂ်မႂ်း ၼႃႇ ၼႃႇၵေႃႈယၵ်းၵေႃႈဢမ်ႇမီး ၵေႃႈၵေႃႈဢမ်ႇမီး ဢမ်ႇၵေႃႈဢမ်ႇမီး ယၵ်းပဵၼ်လိၵ်ႈတႆးၵဝ်ႇလၢႆလၢႆၼႆႉ။ ပေႃးသေလႃႈ မၼ်းဝႃႈ ပေႃးႁဝ်းလၢတ်ႈ ပေႃးတႅမ်ႈပီႈတႄႉ မၼ်းၶႂ်ႈဝႃႈ ႁိုဝ် သင် ၽိူဝ်ႇၸႂ်တေပွင်ႇၵမ်းၵူၼ်း ပေႃးၶၢၼ်ၸႂ်မႂ်းၵေႃႈ ဢမ်ႇလူဝ်ႇလၢတ်ႈထႅင်ႈယဝ်ႉ ၼႆၼႃႇ။ ၶၢဝ်ႇတေလၢတ်ႈတီႈလဵဝ် ၶၢဝ်ႇၼႆႉ ဢမ်ႇၶမ်ၸႂ်လေႃႈ လၢတ်ႈလႆႈမူတ်း လၢတ်ႈလႆႈတီႈလဵဝ် ၵူၺ်းၵႃႈ ယႃႇပေမႃးထွမ်ႇ ပေႃးဢမ်ႇၵျိူၵ်ႈ။ ပေႃးဝႃႈ ဢေႈ တူၺ်းၶၢဝ်ႇဢၼ်ၼႆႉ ၶမ်ၸႂ်ၼႆ လၢတ်ႈၵႂၢမ်းၵေႃႈ ၶမ်ၶိုတ်းၶမ်ၶၢတ်ႈ ဢိုတ်းဢၢတ်ႇၸႂ် ႁိုဝ်ၸွမ်းမၼ်းၼႆၵေႃႈ ၶၢမ်ႈပႅတ်ႈ ပွၵ်ႉပႅတ်ႈ ပွၵ်ႉ တွင်းလုင်းႁဝ်း ပွၵ်ႉၽူႈၽၢႆးဝႆႉ ယင်းပဵၼ် ပွၵ်ႉၶၢဝ်ႇၵေႃႈ ပဵၼ်ယူႇယဝ်ႉ လိူၼ်ႈၽၢၼ်ႇပႅတ်ႈလႄႈ ႁဝ်းၶႃႈၵႂႃႇလႃႇပိူၼ်ႈ တူၺ်းၼႃႈၽူႈၽၢႆး ၶႃႈဢမ်ႇႁတ်းပိုတ်ႇ ဢူဝ်းႁူဝ်း ႁႃသႄႉပိူၼ်ႈ ပိူၼ်ႈၼၼ်ႉၼႃႇ ပိူၼ်ႈႁွင်ႉၵူၼ်းယႃႉၵဝ်းတူဝ်တႄႉၼႃႇ ၵူၼ်းသႄႉပိူၼ်ႈတူဝ်တႄႉမၼ်းၼၼ်ႉၼႃႇ ပိူၼ်ႈၶႂ်ႈႁဵတ်းသင်ႁဵတ်း ဢၼ်ၼႆႉပဵၼ်ပိူၼ်ႈၵျိူၵ်ႈ မိူၼ်ၼင်ႇၶၢဝ်ႇၵျိူၵ်ႈ ဢၢၼ်ႇၶၢဝ်ႇလၢတ်ႈၶၢဝ်ႇၵေႃႈ ၶၢဝ်ႇႁဵတ်း လုင်းႁဝ်းၵျိူၵ်ႈ ၶၢမ်ႈပႅတ်ႈ လုင်းႁဝ်းၵျိူၵ်ႈဢီႈသင်ၵေႃႈ တူၺ်းဢၼ်ၼၼ်ႉ ဢၼ်ၼႆႉၶၢဝ်ႇႁဵတ်းပၼ်ၵူၼ်းတီႈၵျိူၵ်ႈ ၵူၼ်းပၼ်ႁႅင်းၶၢဝ်ႇမီးတင်းၼမ် ၵမ်းမႃးၼမ်ပိူၼ်ႈပၼ်ႁႅင်း ပိူၼ်ႈပွင်ႇၸႂ် ဢမ်ႇၸႂ်ႈမႃးသႄႉၵၼ်ႁႂ်ႈၼႆ ၼႃႇ ဢႃႇယုႁဝ်းၵေႃႈ ဢႃႇယုဢသၢၵ်ႈႁဝ်းၵေႃႈ ယႂ်ႇယဝ်ႉ ၼေႃႈ ယႃႇႁႂ်ႈလႆႈလွၼ်ႉလႆႈမႃးသွၼ် ပိူၼ်ႈႁူႉ လုင်းႁဝ်းႁူႉၵႂႃႇယဝ်ႉ ၶၢဝ်ႇၼႆႉၵေႃႈ ၶၢဝ်ႇလၢတ်ႈၼႄၵူၼ်းဢၼ်ပႆႇႁူႉ ဢမ်ႇၸႂ်ႈလၢတ်ႈၼႄလုင်းႁဝ်း ပွင်ႇၸႂ် ၼႃႇ ယႃႇပေၵႂႃႇႁႃဝႃႈပိူၼ်ႈၵေႃႉၼၼ်ႉၵေႃႉၼႆႉ ပေႃးဝႃႈလုင်းႁဝ်းႁဵတ်းဢီႈသင်သေ မဵဝ်းမဵဝ်း ပိူၼ်ႈၵႂႃႇသႄႉၼႆ လုင်းလႆႈၵျိူၵ်ႈဝႃႈ ပေႃးပိူၼ်ႈဢမ်ႇၵျိူၵ်ႈၵေႃႈ ဢမ်ႇၵျိူၵ်ႈ မၼ်းပဵၼ်ၸိူင်ႉၼႆလႄႈ မၼ်းၵေႃႈမီးၵႂၢမ်းမႃး ၼႂ်းမိူဝ်ႈပၢၼ်ၵွၼ်ႇယူႇလႄႈ ပေႃးႁဝ်းႁဵတ်း ပိူၼ်ႈမႃးပၼ်တၢင်းႁၼ်ထိုင်ႁဝ်း ႁဝ်းၵေႃႈဢမ်ႇၵျိူၵ်ႈ ပေႃးလုင်းႁဵတ်းၶၢဝ်ႇပၼ်တၢင်းႁၼ်ထိုင်လုင်းဝႃႈ ၵေႃႈဢမ်ႇၵျိူၵ်ႈမိူၼ်ၵၼ် ၵႂၢမ်းသႄႉၵႂၢမ်းၼႄၼႆႉၵေႃႈ သႄႉၽႂ်ၵေႃႈပိူၼ်ႈဢမ်ႇၵျိူၵ်ႈ ၵူၺ်းတႄႉၵႃႈၵေႃႈ ၶၢဝ်ႇၵေႃႈဢမ်ႇဝႆႉၵႃႈၶၼ်ၵွၼ်ႇၼႃႇ ၵူၺ်းၵႃႈဢဝ်မႃးလၢတ်ႈၼႄ ဝႃႈၶၢဝ်ႇလၢတ်ႈၶမ်ၶိုတ်းၶမ်ၶၢတ်ႈ ဢိုတ်းဢၢတ်ႇၸႂ် ဢမ်ႇပွင်ႇၸႂ် ၵွၼ်ႇတေဝႃႈၶၢဝ်ႇၼႆႉ တူဝ်လိၵ်ႈလုင်းႁဝ်းတႅမ်ႈပီႈဢဝ်ၵွၼ်ႇ တႅမ်ႈပီႈဢဝ်ႁႃႉ ၶႃႈၼႆႉၼႆ ထၢမ်ၶႃႈၼႆႉၼႆ တႅမ်ႈလိၵ်ႈတႆးၵေႃႈ ႁႂ်ႈပွင်ႇႁႂ်ႈပီႈဢိတ်းၼိုင်ႈ သင်ၸိူဝ်ႉဝႃႈမၼ်းမီး ၵူၼ်းတႅမ်ႈလိၵ်ႈတႆး မၼ်းၵေႃႈမီးၵေႃႈ ၶေႃႈၽိတ်းပိူင်ႈ ၼိုင်ႈတူဝ်သွင်တူဝ် ၵူၺ်းၵႃႈလုင်းႁဝ်းတႅမ်ႈၼႆႉ ၶိုဝ်းတင်းမူတ်းလူၺ်ႈ တၢင်းတူၵ်းႁၢႆၵမ်ႈၼမ်ဢႃႈ ၶႂ်ႈဝႃႈတင်းမူတ်းၼၼ်ႉလႄႈ ဝူၼ်ႉတူၺ်းလီလီ ဝူၼ်ႉတူၺ်းလီလီ ၶႃႈၼႆႉၵွၼ်ႇ မိူဝ်ႈၼႆႉ မႃးတွပ်ႇၼႄၶႃႈၼႆႉၵွၼ်ႇ ၵူၼ်းဢၼ်ၵျိူၵ်ႈသႄႉပိူၼ်ႈၼၼ်ႉ ၶႃႈႁဝ်းၼႆႉ ၶႃႈႁဝ်းတူၺ်းၽႂ်ၵေႃႈယဝ်ႉ တူၺ်းၶၢဝ်ႇၵေႃႈယဝ်ႉ ပေႃးဝႃႈဢမ်ႇၵျိူၵ်ႈၶၢမ်ႈပႅတ်ႈ ႁဝ်းၶႃႈဢမ်ႇသႅင်ႇယႃႇၵႂႃႇဝႃႈသင်ပိူၼ်ႈ ဢမ်ႇၵႂႃႇသႄႉပိူၼ်ႈ ပေႃးဝႃႈႁဝ်းၶႃႈၵျိူၵ်ႈၵေႃႈတူၺ်း ႁဝ်းၶႂ်ႈပၼ်ၼႃႈထိုင်ၵေႃႈ ပၼ်ၵေႃႈယဝ်ႉ ပေႃးဝႃႈဢမ်ႇၵျိူၵ်ႈၵႂႃႇတႅမ်ႈဝႃႈပိူၼ်ႈ မၼ်းဢမ်ႇလီ ဢၼ်ၼႆႉမၼ်းပဵၼ်တၢင်းႁဵတ်းသၢင်ႈၶွင်ပိူၼ်ႈ မၼ်းဢမ်ႇၸႂ်ႈတၢင်းႁဵတ်းသၢင်ႈၶွင်လုင်း ဢမ်ႇၸႂ်ႈဝႃႈပိူၼ်ႈႁဵတ်းၶလိပ်ႉဢွၵ်ႇမႃးပၼ်လုင်းႁဝ်းတူၺ်းၵေႃႉလဵဝ် လုင်းႁဝ်းႁူႉၵူႈမဵဝ်းမဵဝ်း ၵူႈပိူင်ပိူင် လုင်းၵေႃႈႁူႉႁင်းၵူၺ်း ဢၼ်ပိူၼ်ႈပႆႇႁူႉၵေႃႈမီးတင်းၼမ် ပေႃးၵႄႈၶႅၼ်ႇၵေႃႈ ႁဵတ်းၶလိပ်ႉ ထၢႆႇၶလိပ်ႉ လၢတ်ႈၶၢဝ်ႇၸိူင်ႉၼႆ ၼေႃႈ ၽိူဝ်ႇပိူၼ်ႈ ဢၼ်ပိူၼ်ႈပႆႇႁူႉယူႇ ပိူၼ်ႈႁူႉ လုင်းႁူႉၵေႃႉလဵဝ်ဝႆႉ မၼ်းလီ။